ၵဝ်ႇဝႃႈပဵၼ်တႆး။ ဝၼ်းမိူဝ်ႈၼႆႉ ယွၼ်းဢဝ်ၵႂၢမ်းလၢတ်ႈၶူးမေႃတႆး ဢၼ်မီးမႃးဝႆႉယူႇ 400 ပီပူၼ်ႉမႃး ၶဝ်ၸဝ်ႈလၢတ်ႈဝႆႉဝႃႈႁိုဝ်ၼႆၶႃႈၼေႃႈ။ တွႆႇၼူၵ်ႈလႄႈၸီႉၼႄ ၵႂၢမ်းပုၵ်း တိုၼ်ႇ ပီႈၼွင်ႉၽူႈပၼ်ႁႅင်း ၼႂ်းၶွင်ႇ ယူႇထုပ်ႉ ဢိၼ်ႇလၢပ်ႉတႆး ၼႆၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈယူႇတီႈႁိူၼ်းႁဝ်းႁေ တေဢဝ်ပိုၼ်း ၶူးမေႃလူင် ၽူႈမီးတၢင်းလူင်ႉလႅၼ်ႇလိၵ်ႈလၢႆး ႁၢၵ်ႈငဝ်ႈပီႈၼွင်ႉတႆးႁဝ်း ၸွမ်းပႂ်ႉထွမ်ႇတူၺ်း။ လိၵ်ႈလၢႆးလႄႈၵႂၢမ်းလၢတ်ႈ မၼ်းပဵၼ်ဢၼ်ဢမ်ႇမေႃႁၢႆၼႂ်းတႆး၊ တႆးတေလႆႈမီးယူႇ တႆးတေဢမ်ႇလႆႈႁၢႆၼႆ ၵၢၼ်ယုၵ်ႉယွင်ႈ။ ဝၼ်းမိူဝ်ႈၼႆႉ ႁဝ်းၶႃႈယွၼ်းဢဝ်ပိုၼ်းၶူးမေႃလူင် ဢၼ်မီးဝႆႉယူႇၵပ်းမိူင်းတႆးမႃးပဵၼ်ႁဵင်ႁဵင်ပီ ပဵၼ်ၸိူင်ႉႁိုဝ်ၼႆ မိူဝ်ႈၼႆႉ ႁဝ်းၶႃႈတေဢဝ်မႃးလၢတ်ႈႁႂ်ႈထွမ်ႇ ယဝ်ႉၵေႃႈ တေလႆႈမႃးႁူႉပိုၼ်း မႁႃႇၶၼၢၼ် ပဵၼ်ၸဝ်ႈၶုၼ်ႁေႃၶမ်း ဝဵင်းၵဵင်းတုင်ၼၼ်ႉၶႃႈၼေႃႈ။ မႃးပႂ်ႉထွမ်ႇတူၺ်းၶႃႈ။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထူၼ်ႈ ဝၼ်းၶႅမ်ႉ ဝၼ်းလႅပ်ႈ ႁဝ်းၶႃႈဢဝ်ပိုၼ်းၶူးမေႃလိၵ်ႈတႆးမႃးပိုၼ်ၽႄႈ။ ၶူးမေႃတႆးႁဝ်းၶႃႈ ဢၼ်ဝႃႈၼၼ်ႉ ဢမ်ႇဝႃႈမိူင်းလႂ်မိူင်းလႂ်သေဢမ်ႇဝႃႈ မိူင်းထႆးၵေႃႈမီးသုၼ်ထွၼ်းၽူႈ ဢဵၵ်ႇၵဝီႇ ဢၼ်ဝႃႈၼၼ်ႉၶႃႈၼေႃႈ။ မိူင်းတႆးႁဝ်းၵေႃႈတေလႆႈမီး ၵူႈမိူင်းမိူင်း တိုၼ်းတေလႆႈမီးဝႆႉၼႆၶႃႈၼေႃႈ။ ယွၼ်းဢဝ်ၵႂၢမ်းလၢတ်ႈပၢႆးပူၼ်ႉ တွႆႇၼူၵ်ႈ ၸီႉၼႄ ၵႂၢမ်းပုၵ်းတိုၼ်ႇ တၢင်းႁူႉၼမ် ပိုၼ်ႉႁူႉ ပၢႆးႁၼ်ၶဝ်ၸဝ်ႈဝႃႈ ၼႂ်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ မီးၵဝီဢဵၵ်ႇယူႇၼိုင်ႈၵေႃႉၼႆၶႃႈၼႃႇ၊ ႁွင်ႉဝႃႈ လင်ႇၵႃႇ ဢၼ်ဢမ်ႇမီးၽႂ်မိူၼ်။ မိူင်းထႆးမီးသုၼ်ထွၼ်းၽူႈ ၼိုင်ႈလဵဝ်ၼႂ်းထႆး။ မီးၵၢၼ်ယုၵ်ႉယွင်ႈတၢင်ႇၵျေးၸူးထိုင်ၼႆႉ တေမီးၼိုင်ႈပီၼိုင်ႈပွၵ်ႈၼႆၶႃႈၼေႃႈ။ မိူင်းတႆးႁဝ်းၵေႃႈ တေမီးၶူးမေႃလူင် ၸဝ်ႈၸရေးလူင် ႁႃလႆႈပိုၼ်းဝႆႉ မီးၶၢဝ်းယၢမ်းယူႇ 40 ပီလိူဝ်။ ၼမ်ႉႁူႉပၢႆးဝူၼ်ႉၶဝ်ၸဝ်ႈ ဢၼ်ပဵၼ်ၶူးမေႃၼၼ်ႉ တေလႆႈမီးသင်ၽွင်ႈၼႆ ဢၼ်ႁဝ်းၸိူဝ်းပဵၼ်လုၵ်ႈပဵၼ်လၢၼ် ၸိူဝ်းႁူႉဝႃႈၵဝ်ပဵၼ်တႆး လၢတ်ႈၵႂၢမ်းတႆးယူႇၼႆ တေလႆႈမီး တေလႆႈႁူႉ တေလႆႈသိုပ်ႇထွမ်ႇ တေလႆႈသွၵ်ႈႁႃ။ ယွၼ်ႉၼၼ်လႄႈဝႃႈ ၸွင်ႇၵိုင်ႇလိူၵ်ႈဢဝ်ပဵၼ်ၸဝ်ႈၶူးမေႃလူင်ၼၼ်ႉ တေလႆႈလိူၵ်ႈသင်။ ၶူးမေႃလူင်တႆး ၸရေးလူင်တႆးၼႆႉဝႃႈ လႆႈႁဵတ်းၽွၼ်းလီသင်တႃႇတႆးၽွင်ႈဝႃႈ ပီႈၼွင်ႉတႆးႁဝ်း ယၢမ်းဢၼ်မိူဝ်ႈလဵဝ်ၼႆႉ တေလႆႈႁဵတ်းပွႆးယုၵ်ႉယွင်ႈမႃး ႁဵတ်းဢဝ်တႄႇမိူဝ်ႈပီလႂ် ပီ 1960 ပီပုတ်ႉထသႃႇသၼႃႇ 2503 ၼႆၶႃႈၼေႃႈ။ 2503 ႁဵတ်းတႄႇဢဝ်မႃးတီႈမိူင်းတႆးဝႃႈ လုင်းၶုၼ်မႁႃႇမိူင်းယႆဝႃႈ ၽွင်းၼၼ်ႉယူႇသဝ်းဝႆႉတီႈတွင်ႇၸီး ဝဵင်းလူင်တွင်ႇၸီး ၽူႈၵေႃႇတင်ႈၶူၼ်ႉၶႂႃႉသေဝႃႈ ဢွၼ်ႁူဝ်ၼမ်းၼႃႈ ၶူၼ်ႉႁႃဢဝ်ပိုၼ်းတူဝ်တီႈယူႇတၼ်းသဝ်းလႄႈဝႃႈ ပႃႇႁဵဝ်ႈ ၶူးမေႃၶဝ်ၸဝ်ႈသေ ႁွင်ႉပၢဝ်ႇႁဵတ်းပၢင်ၵုမ် ၽူႈႁူႉၽူႈလူင်ႉလႅၼ်ႇပၢႆးပိုၼ်း ပၢႆးၽိင်ႈငႄႈ ယဝ်ႉၵေႃႈ လိၵ်ႈလၢႆးၶဝ်ၸဝ်ႈ ဢွၼ်တႅပ်းတတ်းႁဵတ်းမႃးဝႃႈ တႃႇတေလႆႈပိုၼ်းမႃးၼႆႉ ပေႃးလႆႈ ပေႃးဢွၼ်ၵူၼ်းၼႆႉ လႆႈၵႂႃႇသွၵ်ႈႁႃတီႈၶုမ်ပႃႇႁဵဝ်ႈၵွၼ်ႇၶႃႈၼေႃႈ။ ၵမ်းၼႆႉမႃးသိုပ်ႇႁူႉထႅင်ႈၶႃႈ။ ပိူဝ်ႈတႃႇႁႂ်ႈၵူၼ်းလုၼ်ႈလင် ၼၼ်ႉဝႃႈ ၵူၼ်းႁူၼ်လင် ၵူၼ်းၼုမ်ႇၵူၼ်းသၢဝ်ၶဝ် ႁႂ်ႈပေႃးမေႃႁူႉၸၵ်းဢဝ်ၵုင်ႇမုၼ် ၶူးမေႃၶဝ်ၸဝ်ႈလႄႈ မေႃႁဵတ်းၸွမ်းသဵၼ်ႈတၢင်း ဢၼ်ပဵၼ်ၵၢၼ်ႁႄႉၵင်ႈ ဢမ်ႇႁႂ်ႈလူႉႁၢႆ တေလႆႈဢွၼ်ၵၼ်မႃးယုၵ်ႉမုၼ် လႄႈ ၵၢၼ်ၽုၺ်ႇၽႄႈလိၵ်ႈလၢႆးၽိင်ႈငႄႈ ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ ႁႂ်ႈတင်ႈမၼ်ႈယူႇလႆႈ ၶၢဝ်းယၢမ်းႁိုင်ၼၼ်ႉယူႇယဝ်ႉဝႃႈ။ ၼႂ်းမိူင်းတႆးတႄႉဝႃႈ ၽူႈႁူႉၶဝ်လႆႈတႅပ်းတတ်း ဢဝ်လိူၼ် 12 မႂ်ႇ 1 ၶမ်ႈ ပဵၼ်ဝၼ်းၶူးမေႃလိၵ်ႈတႆးၼႆႉသေ ႁဵတ်းပၢင်ယုၵ်ႉယွင်ႈမႃး ၼင်ႇၵႃႈပဵၼ်လႆႈ ၵွပ်ႈၸဝ်ႈၶူးမေႃၶဝ်ၸဝ်ႈ ၵမ်ႈၼမ် ၵိူတ်ႇလႄႈတၢႆ မီးဝၼ်းၵိူတ်ႇလႄႈဝၼ်းတၢႆ ၼႂ်းလုၵ်ႈလိူၼ် 12 ၼႆႉ ပဵၼ်ၼမ်ၼမ်ဝႃႈ လႆႈတႅပ်းတတ်းယဝ်ႉသေ ႁဵတ်းပွႆးယုၵ်ႉယွင်ႈဝၼ်းၶူးမေႃလိၵ်ႈတႆးမႃး တႄႇမိူဝ်ႈပီ 1968 ပီသႃႇသၼႃႇပုတ်ႉထ 2511 လႄႈ မိူဝ်ႈပီ 1969 ပီပုတ်ႉထသႃႇသၼႃႇ 2512 တီႈဝဵင်းလူင်တူၼ်ႈတီး ပီပုတ်ႉထသႃႇသၼႃႇ 2513 မႃးၼႆႉဝႃႈ လႆႈဢွၼ်ၵၼ်ၵေႃႇတင်ႈၵေႃလိၵ်ႈလၢႆးလႄႈ ၽိင်ႈငႄႈတႆး တီႈဝဵင်းတူၼ်ႈတီးသေ သိုပ်ႇၵၼ် ဢွၼ်ၵၼ် ႁဵတ်းမႃး ၵူႈၶူပ်ႇပီ တေႃႇထိုင်ပီ 1990 ပီပုတ်ႉထသႃႇသၼႃႇ 2533 မႃး မၢႆသဵၼ်ႈၵူၼ်းတၢႆႁဝ်း လႆႈလႅၵ်ႈလၢႆႈမႃးသေ ဢွၼ်ၵၼ်ႁဵတ်းပွႆးယုၵ်ႉ မႃးႁဵတ်းဝၼ်းပီမႂ်ႇတႆး မႃးတႅၼ်းပွႆးယုၵ်ႉယွင်ႈဝၼ်းၸဝ်ႈၶူးမေႃ မိူဝ်ႈလိူၼ် 12 မူၼ်း 1 ၶမ်ႈၼၼ်ႉၶႃႈၼေႃႈဝႃႈ။ တႄႇဢဝ်မိူဝ်ႈၼၼ်ႉမႃး ဝၼ်းၸဝ်ႈၶူးမေႃ ၸွင်ႇႁၢႆၵႂႃႇပႅတ်ႈ ၼႂ်းမိူင်းတႆး တေႃႇထိုင်ဝၼ်းမိူဝ်ႈလဵဝ်ၼႆႉ ၼႂ်းမိူင်းတႆးႁၢႆၵႂႃႇ ဢမ်ႇၸႂ်ႈ ယၢႆႉၶၢႆႉမႃးႁဵတ်းဝၼ်းပွႆးပီမႂ်ႇတႆး သမ်ႉမႃးသိုပ်ႇႁူႉၼႂ်းမိူင်းထႆး တႆးဢၼ်ယူႇၼႂ်းမိူင်းထႆးၼႆႉၵေႃႈ ပဵၼ်လီဢဝ်ၵုင်ႇမုၼ်တႄႉတႄႉၶႃႈၼေႃႈ။ ႁဵတ်းပွႆးယုၵ်ႉယွင်ႈဝၼ်းၸဝ်ႈၶူးမေႃ ႁဵတ်းတီႈဝၢၼ်ႈမႂ်ႇမွၵ်ႇၸၢမ် ဢိူင်ႇမိူင်း ဢိူင်ႇတႃႈတွၼ်း ၸႄႈဝဵင်းမႄႈဢၢႆး ၼႂ်းၸႄႈဝဵင်းၵဵင်းမႂ်ႇ မီးၸဝ်ႈႁေႃၶမ်း ၼမ်ႇပၢတ်ႈ 9 ၽူႇမိၽူၼ်း ဢတုၺ်ႇၺတဵတ်ႉ မႃးပၼ်ဢဵၼ်ပၼ်ႁႅင်းထိုင် 5 ပီသွၼ်ႉဝႆႉၵွၼ်ႇယဝ်ႉဝႃႈ။ ဢၼ်ၼႆႉပီႈၼွင်ႉတႆးႁဝ်းၸွမ်းထွမ်ႇၶႃႈၼႃႈ။ ၶုၼ်ႁေႃၶမ်း ၼမ်ႇပၢတ်ႈ 9 ဢၼ်ၼႂ်းၵမ်ႇၽႃႇ ပိူၼ်ႈႁူႉၸၵ်း ပိူၼ်ႈယုၵ်ႉယွင်ႈၼႆႉ ယင်းမႃးပၼ်ႁႅင်းၸႂ်ထိုင် 5 ပီသွၼ်ႉ။ သမ်ႉမီးမႃးထႅင်ႈ ပူႇႁဵင်သႅင် ဢမ်ႇၼၼ် ႁွင်ႉဝႃႈ ပီႈၼွင်ႉထႆးဝႃႈ ၵမ်ၼၼ်းသႅင် ၼႆၶႃႈၼေႃႈ။ ယဝ်ႉၵေႃႈ မုၼ်ၸဝ်ႈသေႃးတိတႃႉ ယဝ်ႉ ဢႃႇၸၢၼ်ႇ โสภิต မိူဝ်ႈၽွင်းယၢမ်းၼၼ်ႉဝႃႈ ၸဝ်ႈဝၢတ်ႈဝတ်ႉမွၵ်ႇၸၢမ် မိူဝ်ႈၼၼ်ႉ ႁူမ်ႈတင်းၸဝ်ႈၸၢင်ႉ ဢမ်ႇၼၼ် ၸဝ်ႈသိူဝ်ဝၢႆႇ ဢမ်ႇၼၼ် ၸဝ်ႈသိူဝ်လိူၼ်ၾႃႉ လုၵ်ႈၸဝ်ႈၾႃႉလူင် မိူင်းယွင်ႁူၺ်ႈ ၽူႈပဵၼ်ၸွမ်ၸိုင်ႈ မိူင်းႁူမ်ႈတုမ် မိူင်းမၢၼ်ႈ ၵေႃႉဢွၼ်တၢင်းပိူၼ်ႈ မိူဝ်ႈပီ 1948 1952 ၼၼ်ႉဝႃႈ ႁူမ်ႈတင်းၸဝ်ႈသင်ႇၶႃႇ ၽူႈဢွၼ်ႁူဝ် လႄႈ ၽူႈႁၵ်ႉလိၵ်ႈလၢႆးၽိင်ႈငႄႈတႆးႁဝ်းဝႃႈ ၼႂ်းမိူင်းထႆး ဢွၼ်ၵၼ်ၵေႃႇတင်ႈ ၵေႃႉပွင်ၵၢၼ်သေ တေႁဵတ်းမႃး တီႈဝၢၼ်ႈမႂ်ႇမွၵ်ႇၸၢမ်ၼႆႉ မိူဝ်ႈပီ 1967 ပီပုတ်ႉထသႃႇသၼႃႇ 2519 ၵေႃႈမီးၶၢဝ်းယၢမ်းမွၵ်ႈ 53 ပီ ထိုင် 43 ပီပၢႆပၢႆ ပဵၼ်ပီဢွၼ်တၢင်းသုတ်း။ ဝၢႆးၼၼ်ႉမႃးၵေႃႈ သိုပ်ႇတၢမ်းလၢမ်းၵၼ်ႁဵတ်းမႃး ၵူႈၶူပ်ႇပဵၼ်ပီ ၵူႈၶူပ်ႇၵူႈပီ တေႃႇထိုင်ပီၼႆႉ ပီ 2019 ပီပုတ်ႉထသႃႇသၼႃႇ 2562 ၼႆႉဝႃႈ လႆႈမႃးယဝ်ႉ ၶၢဝ်းယၢမ်းပဵၼ် 43 ပီ။ ၼႂ်းမိူင်းထႆး ၽူႈယႂ်ႇၵူၼ်းလူင်ႁဝ်းၶႃႈ လႄႈ သင်ႇၶႃႇ တႅပ်းတတ်းဢဝ် ဝၼ်းလိူၼ် 3 မူၼ်း ၼႆႉတေပိူင်ႈဢိတ်းၼိုင်ႈၶႃႈၼေႃႈ။ ဝၼ်းလိူၼ် 3 မူၼ်း ပဵၼ်ဝၼ်းယုၵ်ႉယွင်ႈၸဝ်ႈၶူးမေႃလိၵ်ႈတႆးသေ ႁဵတ်းပွႆးမႃးၵူႈပီပီ မိူင်းဝႃႈၼႆယဝ်ႉဝႃႈ။ လိူဝ်သေၼၼ်ႉ ၼင်ႇႁိုဝ်တေပဵၼ်တီႈမၢႆတွင်း ဢၼုသွၼ် ၸဝ်ႈၶူးမေႃလိၵ်ႈတႆးၶဝ်ၸဝ်ႈၼၼ်ႉဝႃႈ လႆႈဢွၼ်ၵၼ်ၵေႃႇတင်ႈဝႆႉ ႁေႃၸဝ်ႈၶူးမေႃၼိုင်ႈဝႃႈ ပဵၼ်ႁၢင်ႈတိုၵ်းသွင်ၸၼ်ႉဝႃႈ။ ၸၼ်ႉၼမ်ႇပၢတ်ႈ 1 ႁၢင်ႈႁႅၼ်းဝႆႉၶူဝ်းၶွင်ၵိုၵ်းပိုၼ်း ဢၼ်ၵဵဝ်ႇတင်းၽိင်ႈငႄႈၽိင်ႈထုင်းတႆး ၵူႈတီႈတီႈ ၵူႈမိူင်းမိူင်းဝႃႈ ႁူမ်ႈတင်းလိၵ်ႈလၢႆးပၢႆႇပေႇ ဢၼ်ၸဝ်ႈၶူးမေႃၶဝ်ၸဝ်ႈလႆႈတႅမ်ႈဝႆႉ ၸိူဝ်းၼၼ်ႉဝႃႈ ၼင်ႇၵႃႈဝၵ်ႉမႃးႁႃလႆႈ ဢၼ်ၶဝ်ၸဝ်ႈၵဵပ်းႁွမ်ဝႆႉဝႃႈ ဢဝ်မႃးၸူႉဝႆႉတီႈႁေႃပိုၼ်းၶူးမေႃ တီႈဝဵင်းမႄႈဢၢႆးၼႆၶႃႈၼေႃႈ တီႈၵဵင်းမႂ်ႇ။ ပေႃးႁဝ်းပဵၼ်လုၵ်ႈတႆး ႁဝ်းမီးလုၵ်ႈဢေႃႈ ႁဝ်းၶႂ်ႈႁႂ်ႈလုၵ်ႈႁဝ်းႁူႉပိုၼ်းတႆး ႁဝ်းယူႇသဝ်းတီႈၼႂ်းမိူင်းထႆးၵေႃႈလီ လူဝ်ႇဢွၼ်လုၵ်ႈႁဝ်းၵႂႃႇလႄႇတူၺ်း ဢဝ်ၶႃႈယဝ်ႉဝႃႈ။ ပေႃးႁဝ်းၶႂ်ႈႁူႉၶႂ်ႈႁၼ် ႁဝ်းၶႃႈယွၼ်းပိုၼ်ၽႄႈဝႆႉၶႃႈၼေႃႈ။ သိုပ်ႇၼႆႉၵႂႃႇ ႁဝ်းၶႃႈတေဢဝ်ပိုၼ်းၶူးမေႃ မႃးႁႂ်ႈပီႈပီႈၼွင်ႉၼွင်ႉႁဝ်းၶဝ်လႆႈႁူႉထွမ်ႇ ၼင်ႇၸိူဝ်း မၢင်ၸိူဝ်း ၶူးမေႃမႃးႁႂ်ႈပီႈပီႈၼွင်ႉၼွင်ႉႁဝ်းၶဝ်လႆႈႁူႉၸၵ်း မၢင်ၸိူဝ်းတႄႉ ဢၢၼ်ႇလႆႈလိၵ်ႈတႆး မၢင်ၸိူဝ်းတႄႉ တေဢမ်ႇဢၢၼ်ႇလႆႈလိၵ်ႈတႆး မၢင်ၸိူဝ်းတႄႉ တေထွမ်ႇလႆႈၵႂၢမ်းတႆး မၢင်ၸိူဝ်းတႄႉ တေဢမ်ႇထွမ်ႇလႆႈၵႂၢမ်းတႆး မၢင်ၸိူဝ်းသမ်ႉမေႃဢၢၼ်ႇ ၸိူၵ်ႈဢၢၼ်ႇ ဢမ်ႇမေႃထွမ်ႇ မၢင်ၸိူဝ်းသမ်ႉမေႃၸိူၵ်ႈထွမ်ႇ ဢၼ်ၼႆႉမႅၼ်ႈယဝ်ႉ ႁဝ်းၶႃႈဢွၼ်ဝႆႉၸႂ်သေလႄႈ ႁဵတ်းမႃးတႃႇၵူၼ်းတႆး ပေႃးဢမ်ႇလူင်လိုမ်းပႅတ်ႈ တူဝ်လိၵ်ႈတႆး တူဝ်လိၵ်ႈတႆး ၽိင်ႈငႄႈတႆး တူဝ်လိၵ်ႈတႆး ၽိင်ႈငႄႈတူဝ်ၸဝ်ႈၵဝ်ႇ လႄႈ ၽိင်ႈငႄႈၽိင်ႈထုင်း မႃး ၸွမ်းထွမ်ႇတူၺ်းပၼ်သေၵမ်းၶႃႈ။ ပိုၼ်းၶူးမေႃၸဝ်ႈမႁႃႇၶၼၢၼ် ၸဝ်ႈၾႃႉလူင်ၵဵင်းတုင် တူၺ်းၶႃႈ။ ႁဝ်းၶႃႈတေဢဝ်မႃးလၢတ်ႈၶိုၼ်းၶႃႈၼႃႈ။ ၶူးမေႃဢၼ်တေယွၼ်းမႃးလၢတ်ႈဝၼ်းမိူဝ်ႈၼႆႉၼႃႇ ၸိုဝ်ႈဝႃႈ ၸဝ်ႈမႁႃႇၶၼၢၼ် ၼႆၶႃႈၼႃႈ။ ပီၶရိတ်ႉသၵရၢတ်ႇ 1771 ဢမ်ႇၼၼ်ၵေႃႈ ပီ 1857 ၶၢဝ်းယၢမ်းမီးယူႇ 86 ပီ။ ၸိုဝ်ႈမိူဝ်ႈလဵၵ်ႉ ၸဝ်ႈလူင်သႅင် တီႈၵိူတ်ႇၼႂ်းႁေႃလူင်ဝဵင်းၵဵင်းတုင် မိူင်းတႆးပွတ်းဢွၵ်ႇၼမ်ႉၶူင်း။ တႄႇၼႃႈႁိူၼ်းပဵၼ်ၸဝ်ႈၾႃႉ ၸၢဝ်းတႆးၶိုၼ် တူၼ်ၼမ်ႇပၢတ်ႈ 32 မိူင်းၵဵင်းတုင် မီးလုၵ်ႈယူႇသီႇၵေႃႉ ၸိူင်ႉၼင်ႇ ၼိုင်ႈ ၸဝ်ႈၼၢင်းသုၼၼ်ႇတႃႇ၊ သွင် ၸဝ်ႈမႁႃႇၽူမ်း၊ သၢမ် ၸဝ်ႈၶမ်းသႅၼ်၊ သီႇ ၸဝ်ႈၵွင်ၶမ်းၽူး။ မီးလုၵ်ႈဝႆႉယူႇသီႇၵေႃႉၶႃႈၼႃႈ။ ဢၼ်ၼႆႉပဵၼ်ပိုၼ်းၶူးမေႃ ထူၼ်ႈၼမ်ႇပၢတ်ႈသွင် ဢၼ်ႁဝ်းၶႃႈတေယွၼ်းဢဝ်မႃးလၢတ်ႈႁႂ်ႈပီႈၼွင်ႉႁဝ်းၶဝ်လႆႈႁူႉထွမ်ႇ။ ၼမ်ႉၵတ်ႉ လွင်ႈတိုၵ်းသိုၵ်း ၼိုင်ႈ လႆႈၵႂႃႇတိုၵ်းတပ်ႉမၢၼ်ႈ။ ဢၼ်ၼႆႉ ပီၼႆႉ ႁဝ်းၶႃႈတေဢမ်ႇယွၼ်းလၢတ်ႈၼႆၶႃႈၼေႃႈ၊ ၵွပ်ႈမၼ်းပဵၼ်ပွတ်းဢွၼ်ႇဢိတ်းၼိုင်ႈၼႆၶႃႈ။ တၢင်းတပ်ႉထႆးၼႆၶႃႈၼႃႈ ၼမ်ႇပၢတ်ႈသွင် ၵႅတ်ႇၶႄဝၢၼ်ႈမိူင်း မႃးႁိုင်ၼၢၼ်း ပဵၼ်ယူႇၶၢဝ်းယၢမ်း 12 ပီလူမ်လူမ်။ ၵမ်းလိုၼ်းသုတ်း လႆႈၵၢၼ်ႉသိုၵ်းထႆးလႄႈ လႆႈပၢႆႈၶဝ်ႈၵႂႃႇပိုင်ႈဢိင်မၢၼ်ႈသေ ဝၢႆးၼၼ်ႉ လႆႈၶိုၼ်းမႃးပဵၼ်ၸဝ်ႈၾႃႉလူင်မိူင်းၵဵင်းတုင် တေႃႇပေႃးၼွၼ်းၽႄႈတၢႆပႅတ်ႈၼႆၶႃႈၼေႃႈ။ ၽွၼ်းၵၢၼ်လိၵ်ႈလၢႆး ယၢမ်ႈပဵၼ်မုၼ်ၸဝ်ႈ ၵႂႃႇႁဵၼ်းဢဝ်ပၺ်ႇၺႃႇလိၵ်ႈ ၼႂ်းမိူင်းယူၼ်း လႄႈ လူင်ႉလႅၼ်ႇၽၢႆႇပႃႇလိ လိၵ်ႈထမ်းသေ ဝၢႆးမၼ်းၸဝ်ႈလႆႈပဵၼ်ၸဝ်ႈၾႃႉယဝ်ႉဝႃႈၼၼ် တၢမ်တူဝ်မၼ်းၸဝ်ႈလႆႈမႄးႁၢင်ႈလိၵ်ႈတႆးယူၼ်း တီႈၼႆႈယဝ်ႉဝႃႈ သင်လႄႈ ႁဝ်းလူဝ်ႇလႆႈယုၵ်ႉယွင်ႈပဵၼ်ၶူးမေႃ ၵေႃႉၼမ်ႇပၢတ်ႈသွင် ၵွပ်ႈသင်ၼႆ မၼ်းၸဝ်ႈလႆႈလႅၵ်ႈလၢႆႈဢဝ်လိၵ်ႈယူၼ်းၼႃႇ ႁႂ်ႈမႃးႁဵတ်းႁႂ်ႈဢၢၼ်ႇငၢႆႈ သွၼ်ငၢႆႈ သမ်ႉပိၼ်ႇတႅမ်ႈ လမ်ႇသဵင်ထမ်းယူၼ်း မႃးပဵၼ်လမ်ႇသဵင်ၸၢဝ်းတႆးၶိုၼ် လႄႈ တႅမ်ႈဢွၵ်ႇၵႂၢမ်းသင်ႇသွၼ် ပဵၼ်လမ်ႇထမ်းလင်ႇၵႃႇလူင် ယဝ်ႉၸႂ်ႉတိုဝ်းမႃးတေႃႇဝၼ်းမိူဝ်ႈလဵဝ် ဝႃႈၵႂႃႇႁွတ်ႈတီႈၵဵင်းတုင် ယဝ်ႉၵေႃႈ ၵႂႃႇႁွတ်ႈတီႈမိူင်းသိပ်းသွင်ပၼ်းၼႃး ၼႆၶႃႈၼေႃႈ။ လိၵ်ႈၼႆႉၵေႃႈ ယင်းမီးယူႇ။ ၽႂ်ပဵၼ်ၵေႃႉပိၼ်ႇၼႆ ပဵၼ်ၸဝ်ႈမႁႃႇၶၼၢၼ်ၼႆယဝ်ႉၶႃႈဝႃႈ။ မွၵ်ႇၸႅင်ႈထႅင်ႈၼႃႇ ႁဝ်းၶႃႈတေယွၼ်းမွၵ်ႇၸႅင်ႈထႅင်ႈပၼ် ထႅင်ႈဢိတ်းၼိုင်ႈၶႃႈဝႃႈ။ ၸဝ်ႈမႁႃႇၶၼၢၼ်ၼႆႉ မိူဝ်ႈလဵၵ်ႉမီးၸိုဝ်ႈဝႃႈ ၸိုဝ်ႈမၼ်းၸဝ်ႈဝႃႈ လူင်သႅင် ၼႆၶႃႈၼေႃႈ။ ၵွပ်ႈတၢၼ်ႇၸဝ်ႈပဵၼ်ပူႇၶွင်ၸဝ်ႈၾႃႉလူင် ၵွၼ်ႇၵႅဝ်ႈဢိၼ်းထလႅင်လႄႈ လႆႈၸုၵ်းယိူင်ႈၼႃႈ ၸဝ်ႈၵွၼ်ႇၵႅဝ်ႈဢိၼ်းထလႅင်သေလႄႈ တႅမ်ႈႁၢင်ႈမၼ်းၸဝ်ႈဝႆႉဝႃႈ။ ၵေႃႈပႄႇဝႃႈ ပွင်ႇဝႃႈႁိုဝ်ၼႆ ၵႂႃႇၸုၵ်းၽၢႆႇတၢင်းၼႃႈလႄႈ ႁႂ်ႈသွႆးႁၢင်ႈၼၼ်ႉၶႃႈၼေႃႈ။ ႁႂ်ႈၸဝ်ႈၵွၼ်ႇၵႅဝ်ႈလႆႈသွႆးႁၢင်ႈဝႆႉ ႁဵတ်းၼႆၶႃႈ။ ႁဝ်းတေမႃးယွၼ်းတူၺ်းဝႃႈ ၼႃႈတႃပဵၼ်ၸိူင်ႉႁိုဝ် ၸဝ်ႈမႁႃႇၶၼၢၼ်။ ၸၢႆးထုၼ်းလႃႉ မေႃမိုဝ်းတႆး ယိူင်ႈၸူးပၼ်မႃး ဝၼ်းယုၵ်ႉယွင်ႈၸဝ်ႈၶူးမေႃတႆး မိူဝ်ႈပီ 2019 ပီလပ်းမူၼ်း ပီပေႉ ၶူၼ်ႉသွၵ်ႈတႅမ်ႈ လွင်ႈယေႃႈပွတ်းပွတ်းဝႆႉ လူၺ်ႈၽီမိုဝ်းမႁႃႇမုင်ႉ မိူင်းၸေႈ။ မိူင်းၸေႈၼႆႉ တေယူႇတၢင်းမိူင်းသိပ်းသွင်ပၼ်းၼႃး။ မိူဝ်ႈဝၼ်းထီႉ 23 လိူၼ် 11 2014 ၽိတ်းထုၵ်ႇ ယွၼ်းၼွပ်ႉဢဝ်မိူဝ်းၵႄႈၶႆ။ ယွၼ်းလၢတ်ႈဝႃႈ တႄႉတႄႉ တေမီးပီႈၼွင်ႉတႆး ဢမ်ႇဝႃႈပီႈၼွင်ႉတႆးၶိုၼ် ဢမ်ႇဝႃႈပီႈၼွင်ႉတႆးၵဵင်းတုင် ဢၼ်တေႁူႉပိုၼ်းဝႃႈ ႁဵတ်းသင်လႄႈ လိၵ်ႈမိူဝ်ႈၼႆႉ ႁဝ်းလႆႈတိုဝ်းလႄႈ မီးလင်ႇၵႃႇလမ်ႇထမ်း ဢၼ်ၵေႃႉပိၼ်ႇသမ်ႉပဵၼ်ၽႂ်ၼႆ ပဵၼ်ၸဝ်ႈမႁႃႇၶၼၢၼ် ပဵၼ်ၸဝ်ႈၾႃႉလူင် တူၼ်ၼမ်ႇပၢတ်ႈ 32 ၼႂ်းဝဵင်းၵဵင်းတုင်။ ဢၼ်ႁူႉဝႆႉၵေႃႈမီး ဢၼ်ဢမ်ႇႁူႉဝႆႉၵေႃႈ တေမီးဝႆႉထႅင်ႈတင်းၼမ်ၼႃႇ။ ယွၼ်းသူင်ႇပၼ်ပီႈၼွင်ႉတႆး ပေႃးႁၼ်ထိုင်ဝႃႈ မၼ်းပဵၼ်ဢၼ်လီ ဢၼ်ၸႅတ်ႈ ဢၼ်ၶႅမ်ႉ ဢၼ်ႁဝ်းၶႃႈဝႆႉၸႂ်မုင်ႈမွင်းႁဵတ်းလႄႈ လႄႈ သူင်ႇမႃးပၼ်ပီႈၼွင်ႉႁဝ်းၶႃႈလႆႈထွမ်ႇၼႆႉ ပဵၼ်ၸေႇတၼႃႇ ပုၼ်ႈတႃႇႁႂ်ႈႁူႉလွၵ်းလၢႆးလိၵ်ႈတႆး လိၵ်ႈတႆးယဝ်ႉ ဢမ်ႇၵႃး ၽိင်ႈငႄႈတႆး ၽူႈပဵၼ်ၶူးမေႃ ၵူႈတူၼ်ၵူႈၸဝ်ႈ ဢၼ်လူႉႁၢႆတၢႆၵႂႃႇ။ ၵူၺ်းၼင်ႇဝႃႈ ဝၼ်းမိူဝ်ႈၼႆႉ ႁဝ်းၶႃႈယွၼ်းၶိုၼ်းၼႄမႃးႁဵတ်း သူင်ႇပၼ်ပီႈၼွင်ႉႁဝ်း မီးၸေႇတၼႃႇ ၵူဝ်မၼ်းလူႉႁၢႆတၢႆၵႂႃႇ ၸွမ်းၵူၼ်းဢၼ်မၼ်းလႅၵ်ႈလၢႆႈၵႂႃႇ ၵူႈဝၼ်းၵူႈဝၼ်း ဢမ်ႇဝႃႈ ၽိင်ႈထုင်းတၢင်ႇမိူင်းဢႃႈ ဢမ်ႇဝႃႈၵႂၢမ်းလၢတ်ႈဢၼ်ၶဝ်ႈမႃး ႁဵတ်းႁႂ်ႈပီႈၼွင်ႉတႆးႁဝ်းလႆႈပေႃးလူင်လိုမ်း ဢမ်ႇၶႂ်ႈသွၼ်လိၵ်ႈတႆး ဢမ်ႇၶႂ်ႈလၢတ်ႈၵႂၢမ်းတႆး ၶႂ်ႈယုၵ်ႉယွင်ႈဢဝ်လိၵ်ႈပိူၼ်ႈ ၵႂၢမ်းပိူၼ်ႈၶိုၼ်ႈပဵၼ်ယႂ်ႇ။ ဝၼ်းမိူဝ်ႈၼႆႉႁဝ်းၶႃႈ မီးၼမ်ႉၸႂ် မီးၵျေးၸူး ယုၵ်ႉယွင်ႈဢဝ်ၵုင်ႇမုၼ်ၶူးမေႃလူင်တႆးလႄႈ သူင်ႇထိုင်ပၼ်ပီႈၼွင်ႉတႆးႁဝ်းၵူႈၵေႃႉၵေႃႉ။ ဝၼ်းမိူဝ်ႈၼႆႉ ပေႃးႁၼ်လီ သူင်ႇသျႄး ၸွႆႈပၼ်ႁႅင်း သပ်ႉသၶရၢႆႉပၼ်သေၵမ်းၶႃႈ။